မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 28 လိူၼ်ထူၼ်ႈ 9 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 10 လွင်ႈ 11 ၶမ်ႈ ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၶၢဝ်းတၢင်း 1 လိူၼ် ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇတီႈလႃႈသဵဝ်ႈၸဵတ်းၵမ်း ၵူၼ်းမိူင်းတၢႆသၢမ် မၢတ်ႇၸမ် 40။ သိုၵ်းမၢၼ်ႈမွၵ်ႇႁွင်ႉၸုမ်းယိပ်းၵွင်ႈၸၢဝ်းၶိူဝ်းတင်း PDF ႁႂ်ႈဝၢင်းၶိူင်ႈသေ ၶဝ်ႈပၢင်လိူၵ်ႈတင်ႈ။ သိုၵ်းမၢၼ်ႈလုၵ်ႉတီႈၸိုင်ႈတႆးပွတ်းၸၢၼ်း ထႅမ်ႁႅင်းသိုၵ်းၶဝ်ႈၶိုၼ်းၼႂ်းၸိုင်ႈတႆးပွတ်းႁွင်ႇ။ ၼမ်ႉၼွင်းထူမ်ႈတီႈလွႆၶေႃ ၵူၼ်းမိူင်းယၢပ်ႇၽိုတ်ႇႁႅင်း လႆႈငိူင်ႉပၢႆႈတီႈယူႇတင်းၼမ်။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ်တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ႁဵတ်းၵႅင်ႈၽိတ်ႈမွၵ်ႇ ၽွင်းၽႂ်လႂ်ဢမ်ႇၾၢင်ႉဢမ်ႇထိူမ် ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယေးႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းၶၢဝ်းတၢင်းလိူၼ်ထူၼ်ႈ 9 ၼႆႉ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်ပွႆႇမၢၵ်ႇတီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉ မီးၸဵတ်းၵမ်းယဝ်ႉ ၵူၼ်းမိူင်းလူႉတၢႆသၢမ်ၵေႃႉ မၢတ်ႇၸဵပ်းထႅင်ႈ 38 ၵေႃႉ။ ၼႂ်းဝၼ်းထီႉ 28 ဝၼ်းသုၵ်းပူၼ်ႉမႃးၼႆႉ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝဵင်းလႃႈသဵဝ်ႈႁၢဝ်ႈႁႅင်း ၸၢၵ်ႈမၢၵ်ႇတိူဝ်ႉ ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းဢမ်ႇယွမ်းႁူၵ်းၵေႃႉ။ ၵၢတ်ႇမဵဝ်းမႃႉဝဵင်းလႃႈသဵဝ်ႈ ၺႃးပွႆႇမၢၵ်ႇလူႉၵွႆၶိုင်ႈပၢႆ ႁၢၼ်ႉတၢင်းၶၢႆၵူၼ်းမိူင်းၼႆႉၵေႃႈ လူႉသုမ်းၵႂႃႇတင်းၼမ်ၼႆ ၸုမ်းသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႆႉၼင်ႇၼႆ။ တႄႇႁူဝ်လိူၼ်ထူၼ်ႈ 8 ဝၼ်းထီႉ 3 တေႃႇထိုင် ဝၼ်းထီႉ 27 ဝၼ်းသုၵ်း လိူၼ်ထူၼ်ႈ 9 ၼႆႉ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉၶိူင်ႈမိၼ်သိုၵ်း တင်ႈၸႂ်ပွႆႇမၢၵ်ႇသႂ်ႇၼႂ်းဝဵင်းလႃႈသဵဝ်ႈၼႆႉ ၸဵတ်းၵမ်း။ ၼႂ်းလိူၼ်ထူၼ်ႈ 9 ၼႆႉ တိုၵ်ႉပွႆႇမၢၵ်ႇၼမ်ႁႅင်းမႃး ႁဵတ်းႁႂ်ႈႁိူၼ်းယေးၶူဝ်းၶွင်တီႈယူႇၵူၼ်းမိူင်းလူႉၵွႆတင်းၼမ်။ ဢိင်ၼိူဝ်လွင်ႈၼႆႉ သိုၵ်းၵူဝ်းၵၢင်ႉပိုၼ်ၽၢဝ်ႇဝႆႉဝႃႈ တေပဵၼ်ပိုၼ်းႁၢႆႉလူင်တႃႇတပ်ႉသိုၵ်းမၢၼ်ႈယဝ်ႉဝႃႈၼႆ။ ငဝ်ႈငုၼ်းတိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမခ လႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉယိုတ်းၵုမ်းလႆႈဝႆႉ ၸဵမ်မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8။ လွင်ႈၸုမ်းယိပ်းၵွင်ႈၵၢင်ႇယိုတ်းၵုမ်းလႆႈ ငဝ်ႈငုၼ်းတိူင်းသိုၵ်းလူင်သိုၵ်းမၢၼ်ႈၼႆႉ ပဵၼ်ၵမ်းႁႅၵ်ႈ။ ဝၢႆးယိုတ်းၵုမ်းလႆႈဝဵင်းလႃႈသဵဝ်ႈ သိုၵ်းၵူဝ်းၵၢင်ႉတႄႇၵၢၼ်ၽွင်းငမ်းၶဝ်မႃး။ ၵူၺ်းၵႃႈ တႄႇဝၼ်းထီႉ 30 လိူၼ်ထူၼ်ႈ 8 မႃးၼၼ်ႉ ၶိူင်ႈမိၼ်သိုၵ်းမၢၼ်ႈၵႆႉမႃးပွႆႇမၢၵ်ႇသႂ်ႇၼႂ်းဝဵင်းလႃႈသဵဝ်ႈသေ ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆ ဢမ်ႇမီးလွင်ႈႁူမ်ႇလူမ်ႈ။ ဝၼ်းထီႉ 26 လိူၼ်ထူၼ်ႈ 9 ၼႆႉ သိုၵ်းမၢၼ်ႈယိုတ်းမိူင်းပိုၼ်ၽၢဝ်ႇဢွၵ်ႇမႃးဝႃႈ သိုၵ်းၸၢဝ်းၶိူဝ်းတင်း တပ်ႉၸုမ်းၵႅတ်ႇၶႄၵူၼ်းမိူင်း PDF ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ႁႂ်ႈဢဝ်ၵၢၼ်မိူင်းၵႄႈလိတ်ႈပၼ်ႁႃၵၢၼ်မိူင်းသေ ၶဝ်ႈပၢင်လိူၵ်ႈတင်ႈၵႂႃႇဝႃႈၼႆ။ ၾၢႆႇၼိုင်ႈၵေႃႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်သေ ပွႆႇမၢၵ်ႇသႂ်ႇၼႂ်းၼႃႈတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းၸုမ်း PDF ယိုတ်းၵုမ်းဝႆႉ ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆၼမ် ႁိူၼ်းယေးတီႈယူႇၵေႃႈလူႉၵွႆ။ ၼႂ်းၶေႃႈပိုၼ်ၽၢဝ်ႇသိုၵ်းမၢၼ်ႈၼၼ်ႉ ပႃးဝႆႉဝႃႈ ၼင်ႇႁိုဝ်တေမီးလွင်ႈၶိုၼ်ႈယႂ်ႇၶုၼ်ႈမုၼ်းလႄႈ လွင်ႈငမ်းယဵၼ်ၼိမ်တဵင်ႈၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းၵေႃႇၵၢၼ်ႁၢႆႉ ၸုမ်း PDF ၸိူဝ်းၼႆႉ ႁႂ်ႈဝၢင်းၶိူင်ႈၵွင်ႈၵၢင်ႇ လႆႈယိုၼ်ႈမွၵ်ႇႁွင်ႉမႃး တႃႇဢဝ်ၵၢၼ်မိူင်း ၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 25 26 ၼႆႉ သိုၵ်းမၢၼ်ႈမၢပ်ႇၼႄပိုၼ်ၽၢဝ်ႇဢွၵ်ႇမႃးဝႃႈ ပူၼ်ႉမႃးဝၼ်းထီႉ 25 26 လိူၼ်သႅပ်ႇထႅမ်ႇပႃႇၼႆႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈမၢပ်ႇၼႄသေ ပိုၼ်ၽၢဝ်ႇဝႃႈ ၸုမ်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG တင်း ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆႉ လႆႈငိုၼ်းၵမ်ႉၸွႆႈတီႈဢမေႇရိၵၢၼ်ႇ 1 ပီလႂ် 200 လၢၼ်ႉတေႃႇလႃႇဝႃႈၼႆ။ ၽူႈလဵပ်ႈႁဵၼ်းၵၢၼ်မိူင်းတႄႉ ထတ်းသၢင်လၢတ်ႈၼႄဝႆႉဝႃႈ ပေႃးဢိင်ၼိူဝ်သိုၵ်းမၢၼ်ႈပိုၼ်ၽၢဝ်ႇဝႃႈ မိူင်းၶႄႇပဵၼ်မိူင်းဢူၺ်းလီ ဢၼ်ၸႅတ်ႈၸၢင်ႇတေႃႇၵူၼ်းမိူင်းမၢၼ်ႈ ဢၼ်ဝႃႈၼၼ်ႉ ပေႃးတူၺ်းၶေႃႈမွၵ်ႇႁွင်ႉၼႆႉတႄႉ ပဵၼ်တႃႇၼႄၶေႃႈဢၢင်ႈ ႁႂ်ႈမိူင်းၶႄႇၵမ်ႉထႅမ်ပၢင်လိူၵ်ႈတင်ႈလႄႈ ၵမ်ႉပၼ်သိုၵ်းမၢၼ်ႈၵူၺ်းယဝ်ႉဝႃႈၼႆ။ တႄႇလိူၼ်ထူၼ်ႈ 10 ဢွၵ်ႇထူဝ်ႇပႃႇ ဝၼ်းထီႉ 1 သိုၵ်းမၢၼ်ႈတေတႄႇၵဵပ်းသဵၼ်ႈမၢႆႁူဝ်ႁိူၼ်းၵူၼ်းပတ်းပိုၼ်ႉမိူင်းမၢၼ်ႈ။ ဢိင်ၼိူဝ်သဵၼ်ႈမၢႆၼၼ်ႉသေ ၼႂ်းလိူၼ်ထူၼ်ႈ 11 ၼူဝ်ႇဝႅမ်ႇပႃႇ ပီ 2025 ၼႆႉ တေၸတ်းပၢင်လိူၵ်ႈတင်ႈၵႂႃႇၼႆ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇၼင်ႇၼႆ။ သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်းတင်းၼမ်တင်းလၢႆသေ ထႅမ်ႁႅင်းၶဝ်ႈၼႂ်းၸႄႈဝဵင်းၵမ်ႈၽွင်ႈ ဢၼ်မီးၼႂ်းၸိုင်ႈတႆးပွတ်းႁွင်ႇဝႃႈၼႆ။ ဝၼ်းထီႉ 19 လိူၼ်ထူၼ်ႈ 9 ၼႆႉ ၵႃးသိုၵ်းမၢၼ်ႈမွၵ်ႈ 20 လမ်းပၢႆ ပႃးၵူၼ်းသိုၵ်းတဵမ်ၵႃး ဢဝ်ၽႃႈယၢင်မူဝ်းၵႃႇႁူမ်ႇဝႆႉသေ လုၵ်ႉတၢင်းမိူင်းသူႈ လၢႆးၶႃႈ ၵေးသီး မိူင်းတႆးပွတ်းၸၢၼ်းၼႆႉ ထႅမ်ႁႅင်းသိုၵ်းၵႂႃႇတၢင်းဝဵင်းမိူင်းယႆ တၢင်ႉယၢၼ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ။ တေႃႇထိုင်ဝၼ်းထီႉ 21 ၼႆႉ ၵႃးသိုၵ်းမၢၼ်ႈမီးလွင်ႈၶဝ်ႈဢွၵ်ႇၵႂႃႇမႃးဝႆႉယူႇဝႃႈၼႆ။ ထႅဝ်ၵႃးသိုၵ်းမၢၼ်ႈၸိူဝ်းၼႆႉ လုၵ်ႉတီႈငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ဝဵင်းၶူဝ်လမ်သေၵႂႃႇ ဢဵၼ်ႁႅင်းမီးၸမ်ႁဵင်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၽူႈလဵပ်ႈႁဵၼ်းၵၢၼ်မိူင်းၼႂ်းမိူင်းတႆးၵေႃႉၼိုင်ႈတႄႉလၢတ်ႈဝႃႈ ဝၢႆးသေသိုၵ်းမၢၼ်ႈလႆႈပွႆႇၽႃႇဝဵင်းလႃႈသဵဝ်ႈယဝ်ႉ ၶဝ်ၶိုၼ်းမႃးၶွၼ်ႉတုမ်ၵၼ်တီႈဝဵင်းမိူင်းယႆလႄႈတၢင်ႉယၢၼ်း ပိူင်လူင်တေယူႇတီႈၶူဝ်လမ်သေ ၵုမ်းၵမ်ၽႅၼ်ၵၢၼ်တိုၵ်း။ ဢၼ်သိုၵ်းမၢၼ်ႈထႅမ်ႁႅင်းသိုၵ်းယၢမ်းလဵဝ်ၼႆႉ လႅပ်ႈၶဝ်တေၶွၼ်ႉတုမ်ၵၼ်တီႈမိူင်းယႆ တၢင်ႉယၢၼ်း ၼမ်ႉလၼ်ႈ ၼွင်ၶဵဝ် ၸုမ်းၸိူဝ်းၼႆႉသေ ၶိုၼ်းထူဝ်းသိုၵ်း ၶိုၼ်းတိုၵ်းၶိုၼ်းဝႃႈၼႆ။ ၼႂ်းၽႅၼ်ၵၢၼ်ယၢၼ်သိုၵ်း 1027 တွၼ်ႈ 2 ၼႆႉ သိုၵ်းမၢၼ်ႈလႆႈပွႆႇၽႃႇငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ဝဵင်းလႃႈသဵဝ်ႈသေဢမ်ႇၵႃး လႆႈသုမ်းပႃးဝဵင်းၼွင်ၶဵဝ် သီႇပေႃႉ ၵျွၵ်ႉမႄး ၸုမ်းၸိူဝ်းၼႆႉ။ ၼႂ်းမိူင်းတႆးပွတ်းႁွင်ႇၼႆႉ တင်းမူတ်းမီးယူႇ 27 ဝဵင်းပၢႆ။ ၼႂ်းၼၼ်ႉ ဢၼ်တိုၵ်ႉယူႇဝႆႉ ၽၢႆႇတႂ်ႈသိုၵ်းမၢၼ်ႈၵုမ်းၵမ်ၼႆႉ ၵိုတ်းဝႆႉဝဵင်းမူႇၸေႊ တၢင်ႉယၢၼ်း မိူင်းယႆလႄႈ ၼမ်ႉလၼ်ႈၵူၺ်း။ တႃႇတေယိုတ်းဢဝ်လႆႈၶိုၼ်း ပိုၼ်ႉတီႈၸိူဝ်းလႆႈသုမ်းၵႂႃႇၸိူဝ်းၼၼ်ႉ တေဢဝ်ဢဵၼ်ႁႅင်းသိုၵ်း တင်းၵၢင်ႁၢဝ်လႄႈ ၼိူဝ်လိၼ် ႁူမ်ႈႁွမ်းၵၼ်သေ တိုၵ်းတေႃးၵႂႃႇၼႆ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ လၢတ်ႈၵႂႃႇမိူဝ်ႈထိုင်တီႈဝဵင်းတူၼ်ႈတီး ၼႂ်းႁူဝ်လိူၼ်ထူၼ်ႈ 9 ၼႆႉၼင်ႇၼႆ။ ၼႂ်းဝူင်ႈဝၢင်းၼႆႉ ၾူၼ်တူၵ်းထပ်းၵၼ်လၢႆဝၼ်း ၼမ်ႉၼွင်းထူမ်ႈဝဵင်းလွႆၶေႃ မိူင်းယၢင်းလႅင် ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ် လႆႈငိူင်ႉပၢႆႈဢွၵ်ႇတီႈယူႇတင်းၼမ်။ ၾၢႆႇမိူင်းပၢႆးၼႆႉ ၵဵပ်းဝႆႉၼမ်ႉဢၼ်ယိုင်ႈဝႆႉၼႂ်းၼွင်ႁႃးယႃႈ ဝၢႆးၼၼ်ႉ ပွႆႇဢွၵ်ႇၵႂႃႇတၢင်းမႄႈၼမ်ႉၽီလူး ဢၼ်လႆၵႂႃႇတၢင်းၼႂ်းၸႄႈဝဵင်းလွႆၶေႃ ဝဵင်းတီႇမူၵ်ႉသိူဝ်ႇ တီႇမေႃႇသေႃး ၸိူဝ်းၼၼ်ႉ။ ယွၼ်ႉၼၼ်လႄႈ ၼမ်ႉၼွင်းထူမ်ႈလၢႆလၢႆတီႈၼႆႉ ၵူၼ်းထူပ်းၽေးၼမ်ႉ တီႈဝဵင်းလွႆၶေႃ လၢတ်ႈၼင်ႇၼႆ။ တႄႇလိူၼ်ထူၼ်ႈ 9 မႃးၼႆႉ ၾူၼ်တူၵ်းႁၢဝ်ႈႁႅင်းလႄႈ ၼမ်ႉႁူၺ်ႈၼမ်ႉလွႆ ၼႂ်းၸႄႈဝဵင်းတူၼ်ႈတီးလႄႈ ၸႄႈဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်း လႆလူင်းၵႂႃႇၼႂ်းၼွင်ႁႃးယႃႈ ႁဵတ်းႁႂ်ႈၼမ်ႉၼွင်ထူမ်ႈ လူႉသုမ်းၵႂႃႇ 170 ဝၢၼ်ႈပၢႆ။ ယၢမ်းလဵဝ် ၼမ်ႉၼွင်းထူမ်ႈပၢၼ်း ၼႂ်းၵၢင်ဝဵင်းလွႆၶေႃ ဢၼ်ပဵၼ်ဝဵင်းတိတ်းၸပ်း ၸိုင်ႈတႆးပွတ်းၸၢၼ်းသေ ၵူၼ်းပိုၼ်ႉတီႈ လႆႈငိူင်ႉပၢႆႈၵႂႃႇတၢင်းၸႄႈဝဵင်းမႄႈၸႄႉ ၽႃသွင်း ပေႃႇလၶႄး လႄႈ ပၢင်သဝ်းၵူၼ်းပၢႆႈၽေးသိုၵ်း ဢၼ်လွတ်ႈၽေးၼမ်ႉဝႆႉ။ တီႈဝဵင်းသၢမ်ဝဵင်း ဢၼ်မီးတီႈလႅၼ်လိၼ် ၸိုင်ႈတႆးပွတ်းၸၢၼ်း တင်းမိူင်းယၢင်းလႅင်ၼႆႉ ယွၼ်ႉၼမ်ႉထူမ်ႈသေ ၵူၼ်းမိူင်းမွၵ်ႈ 200,000 ႁူပ်ႉၽေးၼမ်ႉဝႆႉ လွၵ်းလိၼ်ၽုၵ်ႇသွမ်ႈ ႁူဝ်မိုၼ်ႇဢေႇၵႃႉၵေႃႈ ၼမ်ႉၼွင်းထူမ်ႈဝႆႉ။ ၽွင်းၵူၼ်းမိူင်းႁူပ်ႉထူပ်းၽေးၼမ်ႉယူႇၼႆႉ သိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းသေ ထူဝ်းသိုၵ်းၶဝ်ႈၸူးတီႈဝဵင်းၾၢႆၶုၼ်။ မိူဝ်ႈဝၼ်းထီႉ 21 ပူၼ်ႉမႃးၼႆႉ ယွၼ်ႉသိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇသေ ၵူၼ်းပၢႆႈၽေးသိုၵ်း တၢႆၵေႃႉၼိုင်ႈ မၢတ်ႇၸဵပ်း 10 ပၢႆ။ မိူဝ်ႈၼႆႉ ယွၼ်ႉသဵၼ်ႈတၢင်းသၢႆတၢင်းလူႉၵွႆၼမ် လႅင်းၾူင်းၶၢတ်ႇသေ ႁဵတ်းႁႂ်ႈၵူၼ်းမိူင်းတူၼ် ထူပ်းတၢင်းယၢပ်ႇၽိုတ်ႇႁႅင်းလွင်ႈၵႂႃႇမႃးလႄႈ လွင်ႈၵပ်းသိုပ်ႇတိတ်းတေႃႇၵၼ် ၸိုင်ႈၸိူဝ်းၼႆႉ။ တႄႇၵၢင်လိူၼ်ထူၼ်ႈ 9 မႃးၼႆႉ ၼမ်ႉႁူၺ်ႈၼမ်ႉလွႆ လႆထူမ်ႈၽတ်းထွင်ႈ ဢဝ်သဵၼ်ႈတၢင်းလူႉၵွႆၼမ် ၶူဝ်ၶၢတ်ႇၵူၼ်ႇပင်း ၼႂ်းၵႄႈတႃႈၶီႈလဵၵ်း မိူင်းသၢတ်ႇ မိူင်းသၢတ်ႇ မိူင်းတူၼ် မိူင်းပၼ်ႇ မိူင်းတူၼ် ၸိုင်ႈၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ ဢမ်ႇၸၢင်ႈၵႂႃႇမႃးႁႃၵိၼ်လဵင်ႉတွင်ႉ။ ၽွင်းသိုၵ်းမၢၼ်ႈယိုတ်းမိူင်းၼႆႉ ၶၼ်ၼမ်ႉမၼ်းၸၢၵ်ႈ တီႈမိူင်းတူၼ်ၼႆႉ 1 လိတ်ႉလႂ် 4,000 ပျႃး။ ဝၢႆးၼမ်ႉၼွင်းလုပ်ႇထူမ်ႈသဵၼ်ႈတၢင်းၶၢတ်ႇၼႆႉ ယိင်ႈၶႅၼ်းႁဵတ်းႁႂ်ႈၶၼ်ၼမ်ႉမၼ်းပုင်ႈၶိုၼ်ႈႁႅင်း 1 လိတ်ႉလႂ်ထိုင်မႃး 20,000 ပျႃးၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ လိူဝ်ၼၼ်ႉ ၼႂ်းၶၢဝ်းတၢင်းသၢႆသဵၼ်ႈတၢင်းၶၢတ်ႇ ၵုၼ်ႇၵႃႉတၢင်းၶၢႆဢမ်ႇထိုင်လႆႈ ၼႂ်းမိူင်းတူၼ်ၼႆႉသမ်ႉ မီးၵူၼ်းဢဝ်တိုဝ်ႉတၢင်းလီသေ ၶိုၼ်ႈၵႃးၶိုၼ်ႈၶၼ်သေၶၢႆ။ မၢင်ၸိူဝ်းၵေႃႈ တင်ႈၸႂ်လႆႈႁႃသိုဝ်ႉၵုၼ်ႇၶွၼ်ႉတုမ်ဝႆႉႁင်းၵူၺ်းသေ ၶၢႆတေႃႇၶိုၼ်းၵႃႉယႂ်ႇၵႃႈသုင် ပဵၼ်လၢႆလၢႆပုၼ်ႈၼႆယဝ်ႉ။ လိူဝ်သေသဵၼ်ႈတၢင်းၶၢတ်ႇယဝ်ႉ လႅင်းၾူင်းၸိူဝ်းၼႆႉၵေႃႈ ၶၢတ်ႇပႅတ်ႈမူတ်း မီးဝႆႉလၵ်းၾူင်းလၢႆလၢႆၵူၺ်း မိူၼ်ၼင်ႇ တေႇလီႇၼေႃး ဢေႃႇရီႇတူး မၢႆႇတႄႇ MPT ၸိူဝ်းၼႆႉသေတႃႉ ယၢမ်းလဵဝ် ဢမ်ႇပၼ်ၵၢၼ်သေဢၼ်လႄႈ ၵူၼ်းမိူင်းၵိၼ်းၸႂ် ၶၢတ်ႇလွင်ႈၵပ်းသိုပ်ႇတိတ်းတေႃႇၵၼ်။ ၼႂ်းၵႄႈၵူၼ်းမိူင်းတူၼ် ထူပ်းတၢင်းယၢပ်ႇၽိုတ်ႇၵိၼ်းၸႂ်ယူႇၼႆႉ သိုၵ်းမၢၼ်ႈသမ်ႉဢဝ်တိုဝ်ႉတၢင်းလီသေဝႃႈ ၵူၼ်းၸၢႆးသႅၼ်း ဢႃႇယု 35 ပီ ထိုင် 65 ပီ ၽႂ်သေဢမ်ႇဝႃႈ သင်ၶဝ်ႈၽိုၵ်းၵၢၼ်သိုၵ်း တေၵမ်ႉၸွႆႈၼမ်ႉမၼ်းၸၢၵ်ႈ ၼိုင်ႈၵေႃႉလႂ် 2 လိတ်ႉၼႆသေ ႁူၺ်းႁွင်ႉ တႄႇပၢင်ၽိုၵ်းၵၢၼ်သိုၵ်းဝႆႉဝႃႈၼႆ။ ၼမ်ႉၼွင်းထူမ်ႈလိၼ်ၵူၼ်ႇ သဵၼ်ႈတၢင်းၵႂႃႇမႃးၶၢတ်ႇလႄႈ ၵူၼ်းမိူင်းဝဵင်းယွင်ႇငၢၼ်ႇ ၸိူဝ်းယူႇၵႆဝဵင်းၵမ်ႈၽွင်ႈ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ် ဢမ်ႇၸၢင်ႈတေႃႉသူင်ႇၵႃႉၶၢႆၸူးၵၼ်။ တႄႇၵၢင်လိူၼ်ထူၼ်ႈ 8 ပူၼ်ႉမႃးၼႆႉ ၾူၼ်တူၵ်းဢမ်ႇထၢတ်ႇ ၼႂ်းမိူင်းတႆးပွတ်းၸၢၼ်းပွတ်းဢွၵ်ႇလႄႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ။ ၼႂ်းမိူင်းတႆးပွတ်းၸၢၼ်းၼႆႉ လိၼ်လွႆၵူၼ်ႇတဵင်တၢင်း မၢင်တီႈၵေႃႈ ၼမ်ႉထူမ်ႈဝၢၼ်ႈသူၼ်ႁိူၼ်းယေးလႄႈ သဵၼ်ႈတၢင်းၶၢတ်ႇ ဢမ်ႇၸၢင်ႈၵႂႃႇမႃးႁႃၵၼ်။ တီႈဝဵင်းယွင်ႇငၢၼ်ႇၵေႃႈ ၶဝ်ႈသၢၼ်ႁႃသိုဝ်ႉယၢပ်ႇ လႆႈမႃး 5-6 ဝၼ်းယဝ်ႉ။ ႁၢၼ်ႉၶၢႆၶဝ်ႈသၢၼ်လႄႈ ပိၵ်ႉဢိုတ်းဝႆႉ ဢမ်ႇမီးတႃႇၶၢႆ။ သဵၼ်ႈတၢင်းဢၼ်လုၵ်ႉတၢင်းဝဵင်းၵၢတ်ႇလေႃႉမႃးၵေႃႈ ပိၵ်ႉဝႆႉလႄႈ လူတ်ႉၵႃးဢမ်ႇၸၢင်ႈၵႂႃႇမႃး။ ၶဝ်ႈသၢၼ်တေၽႅဝ်မႃးမိူဝ်ႈလႂ်ၼႆၵေႃႈ ဢမ်ႇလၢတ်ႈလႆႈ။ ၼၢင်းယိင်း ၸဝ်ႈၶွင်ႁၢၼ်ႉၶၢႆၶဝ်ႈသၢၼ် ၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၵူၼ်းမိူင်းၸိူဝ်းမီးငိုၼ်းၵမ်ႈၽွင်ႈ သမ်ႉဢႅဝ်ႇႁႃသိုဝ်ႉၶဝ်ႈသၢၼ်မႃးၵဵပ်းႁွမ်ဝႆႉ ႁဵတ်းႁႂ်ႈၵူၼ်းႁဵတ်းၵၢၼ်ႁႃၵိၼ်ဝၼ်းလႂ်ဝၼ်းၼၼ်ႉ ထူပ်းတၢင်းယၢပ်ႇၽိုတ်ႇတႃႇသိုဝ်ႉၶဝ်ႈၵိၼ်။ မၢင်ႁိူၼ်းလႆႈဢဝ်ၶဝ်ႈၵၢပ်ႇမႃးႁုင်လေႃးသေၵိၼ်ၼႆ ၵူၼ်းပိုၼ်ႉတီႈၵေႃႈလၢတ်ႈဝႆႉၼင်ႇၼႆ။ ယၢမ်းလဵဝ် ၼႂ်းၸႄႈဝဵင်းယွင်ႇငၢၼ်ႇ ၶဝ်ႈသၢၼ် 1 ထူင်လႆႈသိုဝ်ႉ 100,000 ပၢႆ။ ၶူဝ်းၵုၼ်ႇၶွင်ၵိၼ်ယမ်ႉ တၢင်ႇၸိူဝ်ႉတၢင်ႇပိူင်ၵေႃႈ ၵႃႈၶၼ်ပုင်ႈၶိုၼ်ႈယူႇတိၵ်းတိၵ်း။ မိူၼ်ၼင်ႇ ထုင်ႉပူင်း မိူင်းၼၢႆး မိူင်းပၼ်ႇ ဢၼ်ၽုၵ်ႇသွမ်ႈၶဝ်ႈၼမ်သုတ်းၼၼ်ႉၵေႃႈ ၼႂ်းပီၼႆႉ ၺႃးၼမ်ႉထူမ်ႈ တူင်ႈႁႆႈတူင်ႈၼႃးမိူၼ်ၵၼ်လႄႈ သုမ်းၼပ်ႉႁူဝ်ႁဵင်ႁူဝ်မိုၼ်ႇဢေႇၶႃႈ။ ၶဝ်ႈသၢၼ်တႃႇတေၶၢႆၵေႃႈ တေမီးဢေႇဢမ်ႇႁၢင်ႉဝႃႈၼႆ။ ၼႂ်းဝၼ်းၵေႃႇတင်ႈၵၢၼ်ၽွင်းတၢင် ၵႄႈၵၢင်သွင်ၸိုင်ႈမိူင်း တဵမ်ၶၢဝ်းတၢင်း 25 ပီၼၼ်ႉ လူင်ပွင်ၸိုင်ႈမိူင်းပႄႇလႃႇရုတ်ႉ တႅမ်ႈၽိုၼ်လိၵ်ႈသူင်ႇယိုၼ်ႈထိုင် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆ ၶၢဝ်ႇ ပႄႇလူဝ်ႇတႃႇ ၼိဝ်း ႁၢႆးငၢၼ်းဝႆႉၼင်ႇၼႆ။ ၼႂ်းၽိုၼ်လိၵ်ႈၼၼ်ႉ ပႃးဝႆႉဝႃႈ ၼႂ်းၶၢဝ်းတၢင်းလၢႆပီပူၼ်ႉမႃးၼႆႉ သွင်ၸိုင်ႈမိူင်း လႆႈၶတ်းၸႂ်ႁဵတ်းသၢင်ႈ ႁႂ်ႈလွင်ႈၵပ်းသိုပ်ႇမၼ်ႈၵိုမ်းၼႅၼ်ႈၼႃ တႃႇတေသိုပ်ႇဢုပ်ႇၵုမ် ဝၢင်းၽႅၼ်ၵၢၼ်ငၢၼ်းၵႂႃႇမိူဝ်းၼႃႈထႅင်ႈၼၼ်ႉၵေႃႈ မိူင်းပႄႇလႃႇရုတ်ႉ ႁူမ်ၸူမ်းႁပ်ႉတွၼ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇဝႆႉယူႇဝႃႈၼႆ။ မိူင်းပႄႇလႃႇရုတ်ႉၼႆႉ ပဵၼ်မိူင်းဢၼ်ဢမ်ႇတိတ်းၸွမ်းၾင်ႇၼမ်ႉပၢင်ႇလၢႆႇ လႅၼ်လိၼ်သမ်ႉတိတ်းၸပ်းဝႆႉမိူင်းရတ်ႉသျႃးလႄႈမိူင်းယူႇၶရဵၼ်း။ ၵွၼ်ႇပႆႇထိုင်ပီ 1991 ၼၼ်ႉ ပဵၼ်မိူင်းဢၼ်ယူႇဝႆႉၼႂ်းမိူင်းႁူမ်ႈတုမ်သူဝ်ႇဝီႇယႅတ်ႉမိူင်းၼိုင်ႈ။ ဢလႅၵ်ႉသၼ်ႇဒႃႇ လူႇၵႃႇသႅၼ်ႇၵူဝ်ႇ ၽူႈဢွၼ်ႁူဝ်မိူင်းပႄႇလႃႇရုတ်ႉၼႆႉ ဢွၼ်ႁူဝ်ဝၢၼ်ႈမိူင်းမႃး တႄႇပီ 1994 တေႃႇထိုင်ယၢမ်းလဵဝ်သေ ပဵၼ်မိူင်းၸဝ်ႈဢႃႇၼႃႇဢၼ်ၵိုတ်းဝႆႉလိုၼ်းသုတ်းပိူၼ်ႈမိူင်းၼိုင်ႈ တီႈၼႂ်းၵုၼ်ယူးရူပ်ႉ။ ၾၢႆႇၼိုင်ႈၵေႃႈ လူင်ပွင်ၸိုင်ႈမိူင်းပႄႇလႃႇရုတ်ႉၼႆႉ မီးလွင်ႈတဵၵ်းတဵင်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ပိၵ်ႉဢိုတ်းႁႄႉႁၢမ်ႈၵၢၼ်သိုဝ်ႇၶၢဝ်ႇဝႆႉႁၢဝ်ႈႁႅင်းလႄႈ ၺႃးလၢႆႈမိူင်းထတ်းသၢင်ဝႆႉယူႇဝႃႈၼႆ။ မိူဝ်ႈပီ 2023 ပူၼ်ႉမႃးၼၼ်ႉ သိုၵ်းမၢၼ်ႈတိုၵ်ႉၶႂၢၵ်ႈပိုတ်ႇၽုၺ်ႇ လုမ်းငဝ်ႈငုၼ်းၶွင်ၸိတ်ႉဝုၼ်ႇ တီႈမိူင်းပႄႇလႃႇရုတ်ႉ။ လိူဝ်ၼၼ်ႉ မိူဝ်ႈၸၢဝ်းၸိုင်ႈလုမ်ႈၾႃႉ သႄႉသွမ်းလွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼၼ်ႉၵေႃႈ မိူင်းပႄႇလႃႇရုတ်ႉ ဢမ်ႇၵမ်ႉထႅမ်ၸွမ်းၼႆယဝ်ႉ။ ၸွမ်းၼင်ႇၽူႈပၵ်းတႃပႂ်ႉတူၺ်းၶဝ်သေ လႆႈႁူႉဝႃႈ မိူင်းပႄႇလႃႇရုတ်ႉၼႆႉ ပဵၼ်မိူင်းဢၼ်ၶၢႆၶိူင်ႈယိပ်းၵွင်ႈၵၢင်ႇပၼ်သိုၵ်းမၢၼ်ႈမိူင်းၼိုင်ႈၼႆယဝ်ႉ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိူၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ႁဵတ်းၵႅင်ႈၽိတ်းမွၵ်ႇ ၽွင်းၽႂ်လႂ်ဢမ်ႇၾၢင်ႉဢမ်ႇထိူမ် ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ တူၺ်းတေႃႇလွင်ႈလူႉသုမ်းတိူဝ်ႉသၢင်ႈ ၼႂ်းၸိုင်ႈမိူင်း ဢၼ်လႆႈပဵၼ်မႃး ယွၼ်ႉလၢႆးၵၢၼ်ယိပ်းၵွင်ႈၵၢင်ႇလႄႈ လၢႆးၵေႃႇၵၢၼ်ႁၢႆႉၼၼ်ႉသေ ယိုၼ်ႈမိုဝ်းၽိတ်ႈမွၵ်ႇထိုင် ၸိူဝ်းၸုမ်းၸၢဝ်းၶိူဝ်းယိပ်းၵွင်ႈတိုၵ်းတေႃးယူႇၼၼ်ႉလႂ်၊ ၸိူဝ်းၸုမ်းၸၢဝ်းၵေႃႇၵၢၼ်ႁုၵ်ႉႁၢႆႉၼၼ်ႉလႂ်၊ ၸိူဝ်း PDF ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉၼၼ်ႉလႂ်ၼႆႉ ႁႂ်ႈလႆႈၽႃႈပွႆႇ လၢႆးယိပ်းၵွင်ႈၵၢင်ႇတိုၵ်းတေႃးႁဵတ်းႁၢႆႉသေ ၼင်ႇႁိုဝ်တေဢဝ်လၢႆးၵၢၼ်မိူင်း ၵႄႈလိတ်ႈလႆႈပၼ်ႁႃၵၢၼ်မိူင်း လူၺ်ႈလၢႆးတၢင်းပႃႇတီႇၵၢၼ်မိူင်းလႄႈသင် လူၺ်ႈလၢႆးတၢင်းပၢင်လိူၵ်ႈတင်ႈလႄႈသင် ဢွၼ်ၵၼ်ၵပ်းသိုပ်ႇမႃးသေၵမ်းၼႆ လႆႈႁၼ်ႁွင်ႈၵၢၼ်ပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈ ဢွၵ်ႇၶၢဝ်ႇမိူဝ်ႈဝၼ်းသိုၼ်း 26 ဝၼ်း လိူၼ်သႅပ်ႇထႅမ်ႇပႃႇ ပူၼ်ႉမႃးၼၼ်ႉယူႇယဝ်ႉ။ ၵဵဝ်ႇလွင်ႈယိုၼ်ႈမိုဝ်းဢၼ်ၼႆႉသေ ၽိုၼ်ၶၢဝ်ႇ The Straits Times လၢတ်ႈဝႃႈ ပဵၼ်ၶေႃႈယိုၼ်ႈမိုဝ်းဢၼ်ဢမ်ႇၾၢင်ႉဢမ်ႇထိူမ်ၼႆယဝ်ႉ။ ယဝ်ႉသမ်ႉ ၶိုၼ်းဢိင်ဢၢင်ႈၶေႃႈၵႂၢမ်း ၽထူႇၸေႃးတေႃးၼီး တွပ်ႇလၢတ်ႈဝႆႉတီႈ AFP ၼၼ်ႉသေ ပိူင်ၼႄၶေႃႈၵၢင်ၸႂ်ၶွင်ၽၢႆႇလုၵ်ႉၽိုၼ်ႉၶဝ်ယူႇယဝ်ႉ။ ၶေႃႈမၢႆ 1 တပ်ႉသိုၵ်းၼႆႉ တေဢမ်ႇလႆႈၶဝ်ႈပႃးၼႂ်းၵၢၼ်မိူင်း။ မၢႆ 2 တပ်ႉသိုၵ်းၼႆႉ တေလႆႈယွမ်းႁပ်ႉ ပိူင်ငဝ်ႈပိုင်းမိူင်း Federal Democratic။ မၢႆ 3 ၶဝ်တေလႆႈႁပ်ႉပုၼ်ႈၽွၼ်း ယွမ်းယိုၼ်ႈတေႃႇလွင်ႈပူၼ်ႉပႅၼ်ၾိင်ႈသိုၵ်း လွင်ႈသၢၼ်ၶတ်းတေႃႇပိူင်ပဵၼ်ၵူၼ်း ၸဵမ်ၸိူဝ်းၼႆႉ လူၺ်ႈဢမ်ႇလႆႈၺႃးတူတ်ႈတၢမ်ႇသင်ၼၼ်ႉ။ ထႃႈၶဝ်ဢမ်ႇၽွမ်ႉတူၵ်းလူင်းၸိူဝ်းၼႆႉ တေဢမ်ႇပဵၼ်သင်မႃး ဝႃႈၼႆယဝ်ႉ။ ၶေႃႈယိုၼ်ႈမိုဝ်းဢၼ်ဝႃႈမႃးၼႆႉ လီႁိုဝ်ၸႃႉ ပႆႇဝႃႈလႆႈသေတႃႉ တၵ်းၸႂ်ၵၢင်ၶမ်ၶေႃးတႃႇ ၸုမ်းၸၢဝ်းလုၵ်ႉၽိုၼ်ႉ ဢၼ်ဢမ်ႇမီးဝႆႉၶေႃႈတူၵ်းလူင်းၵၢၼ်မိူင်း မၼ်ႈၵႅၼ်ႇၼႅၼ်ႈၼႃၼၼ်ႉ ဢမ်ႇႁၢင်ႉယဝ်ႉ။ တၢမ်ၼင်ႇၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၸိုင် ၸုမ်းၸၢဝ်းလုၵ်ႉၽိုၼ်ႉၼႆႉ ပဵၼ်ဝႆႉယူႇသၢမ်သႅၼ်း။ ၸုမ်းၼိုင်ႈ ၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ ၼႂ်းၼႆႉ တေၸၢင်ႈပႃး ၶၢင် KIA၊ ယၢင်းလႅင် KNPP၊ ယၢင်းၽိူၵ်ႇ KNU၊ ၶျၢင်း CNF၊ လုၵ်ႈႁဵၼ်း 88 ABSDF ၸိူဝ်းဢၼ်တိုၵ်းတေႃးယူႇသေတႃႉ သမ်ႉဢမ်ႇပႃးၼႂ်းသဵၼ်ႈၸိုဝ်ႈ ၵေႃႇၵၢၼ်ႁၢႆႉ။ ၸုမ်းသွင် ၸိူဝ်းၸုမ်းၸၢဝ်းၵေႃႇၵၢၼ်ႁုၵ်ႉႁၢႆႉ ၼႂ်းၼႆႉၼႆ ၵူဝ်းၵၢင်ႉ MNDAA၊ ရၶႅင်ႇ AA လႄႈ ပလွင် TNLA ၸိူဝ်းၼႆႉ တိုၼ်းပႃးယဝ်ႉ။ တိုၵ်ႉထုၵ်ႇပိုၼ်ၽၢဝ်ႇပဵၼ်ၸုမ်းၵေႃႇၵၢၼ်ႁၢႆႉ မိူဝ်ႈဝၼ်းထီႉ 2 ၼႂ်းလိူၼ်သႅပ်ႇထႅမ်ႇပႃႇၼႆႉယိုင်။ လိူဝ်ၼၼ်ႉ ၸၢင်ႈပႃးထႅင်ႈ CRPH၊ NUG လႄႈ PDF ၸိူဝ်းဢၼ်ထုၵ်ႇပိုၼ်ၽၢဝ်ႇပဵၼ်ၸုမ်းၵေႃႇၵၢၼ်ႁၢႆႉဝႆႉ ၸဵမ်မိူဝ်ႈလိူၼ်မေႇထူၼ်ႈ 2 2021 ပုၼ်ႉၼၼ်ႉယူႇယဝ်ႉ။ လိူဝ်ၼႆႉ သမ်ႉပႆႇဝႃႈထႅင်ႈ ၸိူဝ်း PDF ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉၼႆ ႁင်းမၼ်းၶေႃၶေႃၵွၼ်ႇလႄႈ ဢၼ်ၼႆႉတႄႉ လႅပ်ႈတေယိူင်းၸူး PDF ၸိူဝ်းဢမ်ႇယူႇတႂ်ႈၵုမ်းၵမ်ၶွင် NUG ၼၼ်ႉႁိုဝ်ၼႆ လႆႈလၢမ်းဢဝ်ၵွႆးယဝ်ႉ။ ပိူင်ပဵၼ်ၵၢၼ်လုၵ်ႉၽိုၼ်ႉ ၼႂ်းဝၼ်းမိူဝ်ႈလဵဝ် ဢၼ်တႄႇမႃးလူၺ်ႈၸုမ်းသိုၵ်းမၢၼ်ႈ ဢထမ်ႇမ ႁိမ်ၸိင်းဢဝ်ဢႃႇၼႃႇပၢၼ်ပွင်ၸိုင်ႈမိူင်းၼႆႉ ၽၢႆႇလႂ်ပူၼ်ႉပႅၼ်လူၼ်ႉလိူဝ် ၽၢႆႇလႂ်ႁုၵ်ႉႁၢႆႉတွၼ်းတိူဝ်းၼႆ တၢမ်တူဝ်ၽူႈၶွင်မၢပ်ႇၶဝ် ႁူႉထိုင်ၵၼ်ယူႇ။ ၵူၼ်းမိူင်းတင်းလၢႆ ဢၼ်လႆႈပဵၼ်ၸၢၵ်ႈသိုၵ်းသိူဝ်ၼႆႉ ယိင်ႈၶႅၼ်းႁူႉထိုင်လိုၵ်ႉၼႂ်းယဝ်ႉ။ ဢမ်ႇမီးလွင်ႈႁပ်ႉပုၼ်ႈၽွၼ်း လွင်ႈႁဵတ်းပုၼ်ႈၽွၼ်းတေႃႇၵူၼ်းမိူင်း ၸိူဝ်းလႆႈလူႉႁၢႆတၢႆသုမ်း ဢသၢၵ်ႈသၢႆၸႂ် ႁူဝ်ၶွင်ႁိူၼ်းယေး ၸဵမ်တင်းဢၼႃႇၵၢတ်ႈ မိူဝ်းၼႃႈတင်းပၢၼ်ၼၼ်ႉသေ တေဢုပ်ႇဢူဝ်းတူၵ်းလူင်းၵၼ် ယဝ်ႉယဝ်ႉၵႂႃႇ ငၢႆႈငၢႆႈငႅမ်ႉငႅမ်ႉ ၸွင်ႇတေလႆႈႁိုဝ်။ ၸူဝ်ႈၵႃႈပႆႇမီး ၶေႃႈႁပ်ႉပၢၵ်ႇၼိူဝ်လွင်ႈတဵင်ႈထမ်းၵၼ်ၵူၼ်းၼႆႉ ဢုပ်ႇယူႇၵေႃႈ တေဢမ်ႇၸၢင်ႈတူၵ်းလူင်းၵိုတ်းတိုၵ်း ၵေႃႇသၢင်ႈၵၢၼ်ငမ်းယဵၼ်။ တေဢမ်ႇၸၢင်ႈၵႄႈလိတ်ႈလႆႈ ပၼ်ႁႃၵၢၼ်မိူင်းၼႆ ၸိူဝ်းလႆႈယူႇၼုပ်ႉထုပ်ႉထူၸွမ်းၵၢၼ်သိုၵ်းသိူဝ်မႃး တၵ်းတေဝႃႈၼႆယူႇ။ မၢင်ၸိူဝ်းသမ်ႉၸၢင်ႈဝႃႈ ၽွင်းလိၼ်ႉၸၢင်ႉမႅပ်ႈဢမ်ႇၼႅတ်ႈထိူဝ် ထိုင်ၵမ်းဝႅပ်ႈၶိုၼ်ႈတၢင်းၼိူဝ် တေႁၢမ်းပၢတ်ႇၼႆယူႇသေ ႁူမ်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၺႃးမိပ်ႇငႅၼ်းၵိၼ်းၼႃႇၵေႃႈယႃႇ တႃႇတေၵူၼ်ႇပင်းလူမ်ႉယဵတ်ႇၵႂႃႇၼႆႉ ပႆႇငၢႆႈငၢႆႈ။ ၸင်ႇၼၼ် ၸူဝ်ႈၸႃႉမၼ်းယိုၼ်းမိုဝ်းမႃးၼႆႉ လီဢဝ်ႁႅင်းၵူၼ်းမိူင်း ႁႅင်းၸၢတ်ႈၸိုင်ႈလုမ်ႈၾႃႉ ဢိၵ်ႇပႃးႁႅင်းၵူႈမိူင်းမိူင်း ႁူမ်ႈမတ်ႉၼွင်ႇၵဵဝ်ႈၶဵၼ် ၸဵၼ်းႁႂ်ႈဢွၵ်ႇမႃးၶေႃႈတူၵ်းလူင်းၵၢၼ်မိူင်း ၼင်ႇၵၢင်ၸႂ်ၵူၼ်းမိူင်းၸၢဝ်းၶိူဝ်းတင်းလၢႆ ၶႂ်ႈလႆႈၶႂ်ႈပဵၼ်ၼၼ်ႉ ၵမ်းၶၵ်ႉၶၵ်ႉဢေႃႈ ဝႃႈၼႆယဝ်ႉ။ တၢင်းႁၼ်တႄႉ တင်းသွင်ပႃႈသွင်ၽၢႆႇၼႆႉ မႅၼ်ႈၽႂ်မႅၼ်ႈမၼ်းယူႇ။ ၵူၺ်းၵႃႈ ၸဝ်ႈတူဝ်ၼႆႉ ဢမ်ႇၸႂ်ႈၸိူဝ်းႁပ်ႉဢုပ်ႇ တႅၵ်ႇယႅၵ်ႈၵၼ်ယူႇၼႆႉ။ ၸဝ်ႈတူဝ်ၼႆႉ ပဵၼ်ၶွင်ႇသီႇသိုၵ်းမၢၼ်ႈ ဢၼ်တႄႇၵေႃႇသၢင်ႈပၼ်ႁႃမႃး လူၺ်ႈၸႂ်ႉလၢႆးႁုၵ်ႉႁၢႆႉသေ ယိုတ်းဢႃႇၼႃႇပၢၼ်ႇပွင်ၸိုင်ႈမိူင်းမႃးၼၼ်ႉဢေႃႈ။ ၶေႃႈယိုၼ်းမိုဝ်းႁွင်ႉဢုပ်ႇၵၢၼ်မိူင်းၶွင်မၼ်းၼႆႉ ၸွင်ႇဢိင်ၼိူဝ်ၸႂ်ၽႂ်ၶႂ်ႈၵၢၼ်မိူင်း political will ဢၼ်ၶႂ်ႈၵႄႈလိတ်ႈပၼ်ႁႃ ႁႂ်ႈယဝ်ႉတူဝ်ႈလီငၢမ်းသေ ဢၢၼ်းပွင်သၢင်ႈမၢၼ်ႈမိူင်းၵတ်းယဵၼ်ၼိမ်တဵင်ႈတႄႉယူႇႁိုဝ်။ ဢမ်ႇၼၼ် ၵွႆးပဵၼ်လၢႆးၼမ်ႉလၢႆးတႃးယႃမူတ်ႇ ဢၼ်တေႃႇတႄႉႁဵတ်းႁႂ်ႈပၼ်ႁႃၵိုတ်းယင်ႉၸူဝ်ႈၶၢဝ်းသေ တေၶိုၼ်းၶိုင်သၢင်ႈႁႅင်းသိုၵ်း ၶိုၼ်ႈၶီႇၸိၵ်းၵူၼ်းမိူင်းထႅင်ႈႁိုဝ် ဢၼ်ဝႃႈၼၼ်ႉ တေလႆႈပႂ်ႉတူၺ်းႁႂ်ႈႁူႉၸႅင်ႈလႅင်းတႅတ်ႈတေႃးၵွၼ်ႇယဝ်ႉ။ ႁၢၼ်ႉတေႃႇယၢမ်းလဵဝ်တႄႉ ပႆႇႁၼ်လွင်ႈႁပ်ႉပုၼ်ႈၽွၼ်းသင် ပႆႇမီးလွင်ႈႁပ်ႉပၢၵ်ႇတေႃႇ လွင်ႈတဵင်ႈထမ်းသင်လႄႈ ၵႃႈတၵ်းတေလႆႈဝႃႈ ပဵၼ်ၶေႃႈယိုၼ်ႈယွၼ်း လႃႈလီႈႁဵတ်းၵဵင်ႈတေႃႇ ၵူၼ်းမိူင်းတင်းလၢႆလႄႈ ၵူႈမိူင်းမိူင်းတင်းၵမ်ႇၽႃႇၼၼ်ႉၵူၺ်း ၼႆယူႇၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မိူင်းပႄႇလႃႇရုတ်ႉ မွၵ်ႇႁွင်ႉ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ တႃႇပိၼ်ႇပၢႆႇဢုပ်ႇဢူဝ်း ၼႂ်းၵႄႈသွင်မိူင်း။ ၼမ်ႉထူမ်ႈလိၼ်ၵူၼ်ႇလႄႈ ၵူၼ်းမိူင်းယွင်ႈငၢၼ်ႇ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်။ သဵၼ်ႈတၢင်းၶၢတ်ႇၵွႆ ၵူၼ်းမိူင်းတူၼ်ယၢပ်ႇၽိုတ်ႇႁႅင်း လွင်ႈၵႂႃႇမႃး။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။